မႂ်ႇသုင် ပီႈၼွင်ႉတႆးႁဝ်းၶဝ် တင်းသဵင်ႈၶႃႈ။ ၶႃႈပဵၼ် ၼၢင်းဢေးမျႃးတီႇတႃႇ ႁွင်ႉဝႃႈ ၼၢင်းသီႇတႃႇၸုၼ်သႂ် ပဵၼ်မေႃယႃဢွၼ်ႇ မေႃလုမ်းလႃး တီႈႁူင်းယႃဝဵင်းၼမ်ႉၸၢင်ၼႆႉၶႃႈ။ မိူဝ်ႈၼႆႉ ၶႃႈတေမႃးယွၼ်းလၢတ်ႈၼႄ လွင်ႈလူၺ်ႈတၢင်းပဵၼ် ၶူဝ်ႇဝိတ်ႉ 19 တၢင်းပဵၼ်ဢၼ်ႁၢဝ်ႈႁႅင်း တီႈၼႂ်းမိူင်းႁဝ်း တေႃႈလဵဝ် မၼ်းၵေႃႈၸပ်းမႃးယဝ်ႉလႄႈ ၶႃႈတေၶႂ်ႈမႃးလၢတ်ႈၼႄဝႃႈ တေလႆႈႁဵတ်းၸိူင်ႉႁိုဝ် ႁႄႉၵင်ႈတူဝ်ၸဝ်ႈၵဝ်ႇ ၼင်ႇႁိုဝ် တၢင်းပဵၼ် ၶူဝ်ႇဝိတ်ႉ 19 ပေႃးတေဢမ်ႇၸပ်းတူဝ်ႁဝ်းလႄႈ ၶေႃႈထီႉသွင် သင်ၸိူင်ႉဝႃႈ တူဝ်ႁဝ်းထၢင်ႇႁၢင်ႈမီးဝႆႉဝႃႈ ႁဝ်းၸပ်းဝႆႉတၢင်းပဵၼ် ၶူဝ်ႇဝိတ်ႉ 19 ယဝ်ႉၼႆၸိုင် တေလႆႈႁဵတ်းၸိူင်ႉႁိုဝ် ႁႄႉၵင်ႈ တွၼ်ႈတႃႇတေဢမ်ႇလႆႈၽႄႈၸူး ၵူၼ်းတၢင်ႇၵေႃႉၼၼ်ႉၶႃႈ။ ဢွၼ်တၢင်းသုတ်း သင်ၸိူင်ႉဝႃႈ ႁဝ်းၵေႃႈႁူႉဝႃႈ မိူင်းႁဝ်းတေႃႈလဵဝ်ၼႆႉ မၼ်းမီးဝႆႉတၢင်းပဵၼ် တၢင်းပဵၼ်ၼႆႉၵေႃႈ မၼ်းၽႄႈမႃးၸူးမိူင်းႁဝ်းယဝ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ် တၢင်းပဵၼ်ဢၼ်ၼႆႉ မၼ်းၸပ်းၵၼ်ငၢႆႈတႄႉယဝ်ႉၶႃႈ။ မၼ်းတေတႄႇတီႈ ၼမ်ႉလၢႆး ၶီႈမုၵ်ႈႁဝ်း ၼမ်ႉဢၼ်တီႈၼႂ်းတူဝ်ႁဝ်း လႆဢွၵ်ႇမႃးၸိူဝ်းၼႆႉ မႅင်းမူင်းမႅၼ်း မၼ်းတေၸပ်းဝႆႉ တီႈဢၼ်ႁဝ်းတိူဝ်ႉ ၽၵ်းတူ တၢင်ႇၼင်ႈ ယဝ်ႉၵေႃႈ ၽိူၼ်ၸိူဝ်းၼႆႉ ဢၼ်ႁဝ်းယိပ်းတီႈလႂ်တီႈၼၼ်ႈ မူင်းမႅင်းမၼ်းတေၸပ်းဝႆႉၸိူင်ႉၼၼ် မၼ်းပဵၼ် droplet infection ၼႆလႄႈ မၼ်းတေပဵၼ်ဢၼ်တူၵ်းႁႄၸပ်းဝႆႉ ယဝ်ႉၵေႃႈ မၼ်းတေဝႅၼ်ၸူးၵၼ် တီႈၼိုင်ႈလႄႈတီႈၼိုင်ႈ မၼ်းတေၽႄႈၸပ်းၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၼၼ် ႁဝ်းယိပ်းၵမ်ၵၼ် မၼ်းတေၸပ်းၵၼ်ငၢႆႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းတေလႆႈႁႄႉၵင်ႈၸိူင်ႉႁိုဝ်ၼႆ ႁဝ်းတေလႆႈမီးဝႆႉ ဢဵၼ်ႁႅင်းတူဝ်ႁဝ်း တေလႆႈမီး ဢဵၼ်ႁႅင်းတူဝ်ႁဝ်း တေလႆႈၵႅၼ်ႇၶႅင်ဝႆႉ တွၼ်ႈတႃႇမူင်းမႅင်းဢၼ်ၼႆႉ မၼ်းတေဢမ်ႇၶဝ်ႈမႃးၸူးၼႂ်းတူဝ်ႁဝ်းလႆႈ။ ယွၼ်ႉပိူဝ်ႈၼၼ် ႁဝ်းတေလႆႈမီးဢဵၼ်ႁႅင်းတူဝ်ဝႆႉ ၼင်ႇႁိုဝ် ႁႅင်းတူဝ်ႁဝ်းတေမီးဝႆႉၼၼ်ႉ ထၢတ်ႈၼမ်ႉၼႆႉ လွင်ႈယႂ်ႇလိူဝ်သေပိူၼ်ႈယဝ်ႉ။ ၵူၼ်းႁဝ်းၼႆႉ ထၢတ်ႈၼမ်ႉၼႆႉ လွင်ႈယႂ်ႇလိူဝ်သေပိူၼ်ႈ ထီႉၼိုင်ႈယဝ်ႉၶႃႈ။ ယွၼ်ႉပိူဝ်ႈၼၼ် တေလႆႈၵိၼ်ၼမ်ႉပၼ်ၼမ်ၼမ် 1 ဝၼ်းၼႆႉ ႁႂ်ႈမၼ်းပေႃးၵိၼ် တီႈဢေႇသုတ်း 2 လိတ်ႉ 2 လိတ်ႉၼၼ်ႉၼႃႇ 2 လိတ်ႉထႃႈ တေႃႇထိုင် 3 လိတ်ႉထႃႈၼႆၶႃႈ။ တေလႆႈၵိၼ်ပၼ်ၼမ်ၼမ် တေလႆႈၵိၼ်ပၼ်ၼမ်ႉၼမ်ၼမ်ၼႆၶႃႈ။ ၼင်ႇႁိုဝ်ထၢတ်ႈၼမ်ႉပေႃးတေတဵမ်ဝႆႉၼႂ်းတူဝ်ႁဝ်း။ သင်ၸိူင်ႉဝႃႈ ထၢတ်ႈၼမ်ႉတီႈၼႂ်းတူဝ်ႁဝ်းတဵမ်ဝႆႉၼႆၸိုင် ဢဵၼ်ႁႅင်းႁဝ်းၼႆႉၵေႃႈတေမီးဝႆႉ မူင်းမႅင်းဢၼ်လီတီႈၼႂ်းတူဝ်ႁဝ်းၵေႃႈ တေလႆႈႁႄႉၵင်ႈဝႆႉ တွၼ်ႈတႃႇမူင်းမႅင်းဢၼ်တေၶဝ်ႈမႃးၼၼ်ႉၶႃႈ။ ယဝ်ႉၵေႃႈ တေလႆႈၵိၼ်ပၼ် ဢၼ်တၢင်းၵိၼ်ဢၼ်မီးဢဵၼ်မီးႁႅင်း ဢၼ်ပဵၼ်ဢႃႇႁႃႇရ တေလႆႈၵိၼ်ပၼ်ႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈၶႃႈ။ ပီႈၼွင်ႉႁဝ်းၶဝ်ဝႃႈ ၵိၼ်လဝ်ႈသေ တေႁႄႉၵင်ႈတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ မၼ်းပဵၼ်ဢၼ်တၢင်းဝူၼ်ႉဢၼ်ၽိတ်းတႄႉတႄႉၼၼ်ႉၶႃႈယဝ်ႉ။ ၵိၼ်လဝ်ႈသေ တေႁႄႉၵင်ႈတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ မၼ်းဢမ်ႇၸႂ်ႈၶႃႈ၊ မၼ်းဢမ်ႇၸႂ်ႈလႃးလႃးၶႃႈ။ ယႃႇပေၵႂႃႇဢွၼ်ၵၼ်ၵႂႃႇၵိၼ်လဝ်ႈသေ ႁႄႉၵင်ႈတၢင်းပဵၼ် ၶူဝ်ႇဝိတ်ႉ 19 ႁႄႉၵင်ႈတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၶႃႈ၊ မၼ်းတေပဵၼ်ၶီႈလဝ်ႈၵႂႃႇၵူၺ်းၶႃႈ။ ယွၼ်ႉပိူဝ်ႈၼၼ် တေၵိၼ်ၵေႃႈ ၵိၼ်ႁႂ်ႈမၼ်းပေႃး တၼ်းတၼ်းၵေႃႈလႆႈယဝ်ႉၶႃႈၼႃႇၼေႃႈ။ ဢမ်ႇထုၵ်ႇလီဝႃႈ တေႁႄႉၵင်ႈဢၼ်ၼႆႉသေ တေၵိၼ်ၼႆ ဢမ်ႇထုၵ်ႇလီပဵၼ်ၸိူင်ႉၼၼ်ၶႃႈ။ ၼႆႉမၼ်းပဵၼ်တၢင်းဝူၼ်ႉဢၼ်ၽိတ်းတႄႉတႄႉၼၼ်ႉၶႃႈယဝ်ႉ။ တေလႆႈၵိၼ်တၢင်းၵိၼ်ဢၼ်မီးႁႅင်းတဵမ်ထူၼ်ႈၼိူဝ်တူဝ်ႁဝ်း တၢင်းၵိၼ်ဢႃႇႁႃႇရတဵမ်ထူၼ်ႈၸိူဝ်းၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶဝ် ၼင်ႇႁိုဝ်တေလႆႈမီးႁႅင်းတဵမ်ထူၼ်ႈၼႆႉ တေလႆႈၼွၼ်း တႃၼွၼ်းတေဢမ်ႇလႆႈလူႉ ယႃႇပေႁႂ်ႈတႃၼွၼ်းႁဝ်းလူႉပႅတ်ႈ။ မိူၼ်ၸိူင်ႉဝႃႈ 1 ဝၼ်းတေလႆႈၼွၼ်းလၢႆၸူဝ်ႈမူင်းၼႆ ပႃးၸွမ်းတူၺ်းဢသၢၵ်ႈမၼ်းၵႂႃႇယဝ်ႉၼၼ်ႉၼႃႇၼေႃႈ။ ယႃႇပေႁႂ်ႈတႃၼွၼ်းႁဝ်းလႆႈလူႉႁႅင်း ႁႂ်ႈၼွၼ်းဢိမ်ႇဢိမ်ႇ ႁႂ်ႈဢဵၼ်ႁႅင်းတူဝ်ႁဝ်းပေႃးလႆႈတဵမ်ဝႆႉ။ သင်ၸိူင်ႉဝႃႈ တႃၼွၼ်းလူႉၼႆၸိုင် ႁႅင်းတူဝ်ႁဝ်းတေၸၢင်ႈယွမ်း ႁႅင်းတူဝ်ႁဝ်းတေယွမ်းသေ တၢင်းပဵၼ်ၸၢင်ႈၶဝ်ႈမႃးငၢႆႈ။ ယွၼ်ႉပိူဝ်ႈၼၼ် ပီႈၼွင်ႉၶဝ်ထုၵ်ႇလီၼွၼ်း ႁႂ်ႈမၼ်းပေႃးမီးတႃၼွၼ်းဢိမ်ႇဝႆႉၼႆၶႃႈ။ ထႅင်ႈလွင်ႈၼိုင်ႈ တေလႆႈႁဵတ်းဝႆႉ ႁႂ်ႈႁဝ်းပေႃးမီးဢၵျၢင်ႉဝႆႉဝႃႈ သုၵ်ႈမိုဝ်း ၵမ်းၵမ်းသုၵ်ႈပၼ်မိုဝ်း ၸိူင်ႉၼၼ်ၶႃႈ။ ယူႇႁိူၼ်းသေဢမ်ႇဝႃႈ ယူႇၵႃႈလႂ်သေဢမ်ႇဝႃႈ ၶုၵ်းၸႂ်လႆႈမႃးၵေႃႈ ႁႂ်ႈ ယူႇၶုၵ်းၸႂ်လႆႈႁေ သုၵ်ႈမိုဝ်းပၼ်တိၵ်းတိၵ်းၶႃႈ။ ဢမ်ႇၼၼ် ပေႃးတေၵိၼ်တၢင်းၵိၼ်ႁိုဝ် တေၵိၼ်ၶဝ်ႈၸိူဝ်းၼႆႉႁိုဝ်ၼႆ ဢွၼ်တၢင်းပႆႇၵိၼ်သင်ၼႆႉ ႁႂ်ႈမီးလွင်ႈဢၼ် မေႃသုၵ်ႈမိုဝ်း မေႃလၢင်ႉမိုဝ်းၼႆႉပၼ်သေၵမ်းၶႃႈ။ ၵႆႉၵႆႉသုၵ်ႈပၼ် လၢင်ႉမိုဝ်းပၼ် ၸိူင်ႉၼႆပၼ်သေၵမ်းၶႃႈ။ ယဝ်ႉၵေႃႈ ယႃႇပေႁဵတ်းလွင်ႈဢၼ် သီႁူ သီႁူ သီတႃ ၸိူင်ႉၼႆၶႃႈ။ ယူႇယူႇႁေ မၢင်ၵေႃႉၵႆႉသီႁူဝႃႈ သီတႃဝႃႈ ပဵၼ်ၸိူင်ႉၼႆၶႃႈၼႆႉ။ ၸူၵ်းၶူႈၼင်ဝႃႈ ၸူၵ်းၶူႈၼင်ဝႃႈ ၸူၵ်းမိၼ်ႁူဝႃႈ ၵမ်ၶီႇၶဵဝ်ႈဝႃႈ ဢဝ်မိုဝ်းႁဝ်းၼႆႉ ယႃႇပေၵႆႉႁဵတ်းၸိူင်ႉၼၼ်လႄႈ မၢင်ပွၵ်ႈလူဝ်ႇဢၼ်ဝႃႈ ၵူၼ်းလူင်ဝႃႈၼႆႉ မေႃၵႆႉသီႁူၸိူင်ႉၼႆ သီမၢၵ်ႇတႃႁဝ်း ထူမၢၵ်ႇတႃႁဝ်းၸိူင်ႉၼႆ ယႃႇပေႁႂ်ႈမီးလွင်ႈၸိူင်ႉၼႆၼႆၶႃႈ။ ယွၼ်ႉပိူဝ်ႈမိုဝ်းႁဝ်းဢမ်ႇမူတ်းသႂ်သေ မၼ်းတေမႃး မူင်ႈမႅင်းတေၸၢင်ႈၶဝ်ႈၸူးၼႂ်းမၢၵ်ႇတႃႁဝ်းၼႆၶႃႈ။ ယဝ်ႉၵေႃႈ ႁၢမ်ႈၵႂႃႇတီႈၵူၼ်းၼမ် ၵႂႃႇတီႈၵူၼ်းၼမ် တီႈၼႂ်းၵႄႈၵၢင်ၵူၼ်းၼမ်ၼၼ်ႉၼႃႇ ႁႂ်ႈယူႇဝႆႉတီႈႁိူၼ်း။ ႁၢမ်ႈၵႂႃႇတီႈပဵၼ်ပွႆးပဵၼ်လၢမ်းၸိူင်ႉၼႆၶႃႈ။ ပွႆးလၢမ်းၸိူင်ႉၼႆၵေႃႈ ဢမ်ႇထုၵ်ႇလီၸတ်းႁဵတ်းယဝ်ႉၶႃႈ ၼႂ်းၶၢဝ်းယၢမ်းၸိူင်ႉၼႆ ၸူဝ်ႈၶၢဝ်းယၢမ်းၼႆႉတႄႉၶႃႈၼႃႇ။ ႁဝ်းဢမ်ႇထုၵ်ႇလီႁဵတ်း ႁႂ်ႈလႆႈဝႄႈတီႈၵူၼ်းၼမ်။ မၼ်းၸင်ႇၵွႆႈႁႄႉၵင်ႈလႆႈတၢင်းပဵၼ်ၼႆႉ။ တွၼ်ႈတႃႇတေၽႄၸပ်းၵၼ်ၼႆႉ မၼ်းၵူၼ်းၼမ်ၼႆႉ မၼ်းၸၢင်ႈၽႄၸူးၵၼ်ငၢႆႈ။ ယွၼ်ႉပိူဝ်ႈၼၼ် ဢမ်ႇၸၢင်ႈႁဵတ်းႁိုဝ်တေဢွၵ်ႇၵႂႃႇ တေလႆႈဢွၵ်ႇၵႂႃႇယဝ်ႉ ဢမ်ႇၸၢင်ႈႁဵတ်းႁိုဝ်တေလႆႈဢွၵ်ႇၵႂႃႇၼႆၸိုင် တေလႆႈၸႂ်ႉၽႃႈပူၵ်းသူပ်း မၢၵ်ႉ ၸိူင်ႉၼႆၶႃႈ။ ယဝ်ႉၵေႃႈ တေယိပ်းသင်သင်ၼႆၸိုင် လႆႈၸႂ်ႉထူင်မိုဝ်း ဢမ်ႇၼၼ်ၵေႃႈ ၸႂ်ႉတီႉသျူး ၸေႈၸိူင်ႉၼႆသေ ယိပ်း။ သင်ၸိူင်ႉဝႃႈ ဢမ်ႇလူဝ်ႇသိုဝ်ႉ ဢမ်ႇလူဝ်ႇၸႂ်ႉၼႆၸိုင် ယႃႇပေယိပ်း ယႃႇပေယိပ်းတူၺ်းၼႆ လီလိူဝ်သေပိူၼ်ႈယဝ်ႉၶႃႈ။ ၸိူင်ႉဝႃႈ တီႈႁိမ်းႁွမ်းႁိူၼ်းႁဝ်းၸိူင်ႉၼႆ မီးၵူၼ်းၶီၸၢမ် မီးၵူၼ်းဢႆ ၸိူင်ႉၼႆၼႆၸိုင် ႁဝ်းလူဝ်ႇလႆႈယူႇႁၢင်ႇၵႆၶဝ် တီႈဢေႇသုတ်း 3 ပေ 3 ပေၼႆႉ 3 သွၵ်ႇၼၼ်ႉၼႃႇၶႃႈၼေႃႈ၊ 3 သွၵ်ႇ 3 သွၵ်ႇပၢႆပၢႆၼႆႉၶႃႈၼေႃႈ။ ႁႂ်ႈမၼ်းႁၢင်ႇၵႆမွၵ်ႈၼၼ်ႉ။ ယွၼ်ႉပိူဝ်ႈၼၼ်လႄႈ ယႃႇပေႁႂ်ႈလႆႈ ယူႇၸပ်း ယူႇၸမ်ၸမ်ၵၼ်ၼႆႉ။ ႁဝ်းယူႇႁိူၼ်းၽႂ်ႁိူၼ်းမၼ်း ယူႇၼႂ်းႁိူၼ်းၼႆႉ လီလိူဝ်သေပိူၼ်ႈယဝ်ႉၶႃႈ။ ဢမ်ႇထုၵ်ႇလီၵႂႃႇတီႈလႂ်ၵေႃႈ ယႃႇပေၵႂႃႇၼႆႉ လီလိူဝ်သေပိူၼ်ႈယဝ်ႉၶႃႈ ၼႂ်းၸူဝ်ႈၶၢဝ်းယၢမ်းၼႆႉ။ သင်ၸိူင်ႉဝႃႈ ႁဝ်းဝူၼ်ႉဝႃႈ ႁဝ်းထၢင်ႇဝႃႈ ႁဝ်းထၢင်ႇပိူင်ဝႃႈ တူဝ်ႁဝ်းမီးဝႆႉတၢင်းပဵၼ် ၶူဝ်ႇဝိတ်ႉ 19 ၼႆယဝ်ႉၼႆၸိုင် ႁဝ်းထုၵ်ႇလီၵႂႃႇတီႈႁူင်းယႃသေ ၵႂႃႇထတ်းသၢင်တူၺ်းတၢင်းပဵၼ်ႁဝ်း ယဝ်ႉၵေႃႈ ထုၵ်ႇလီၵႂႃႇဢုပ်ႇဢူဝ်းၵၼ်တင်းမေႃယႃသေ တေလႆႈႁဵတ်းၸိူင်ႉႁိုဝ်ယႃ တေလႆႈႁဵတ်းၸိူင်ႉႁိုဝ်ယူႇ တေလႆႈႁဵတ်းၸိူင်ႉႁိုဝ်ယႃၵႂႃႇ။ ထုၵ်ႇလီထွမ်ႇၵႂၢမ်းမေႃယႃၶဝ် ဢၼ်တီႈႁူင်းယႃ တေၸီႉသင်ႇမႃးၼၼ်ႉသေ ႁဝ်းတေလႆႈႁဵတ်းၸိူင်ႉႁိုဝ်ယႃ တေလႆႈႁဵတ်းၸိူင်ႉႁိုဝ် ၼင်ႇႁိုဝ်ပေႃးတေဢမ်ႇလႆႈ ၽႄၸပ်းၵူၼ်းတၢင်ႇၵေႃႉ ၸိူင်ႉၼၼ်ၼႆၶႃႈဢေႃႈ။ ယဝ်ႉၵေႃႈ ႁဝ်းထုၵ်ႇလီလႆႈ သႂ်ႇဝႆႉၽႃႈပူၵ်းသူပ်းသေ ယႃႇပေၶီၸၢမ် တေဢႆၼႆယဝ်ႉၸိုင် ႁဝ်းထုၵ်ႇလီသႂ်ႇဝႆႉၽႃႈပူၵ်းသူပ်း။ သင်ၸိူင်ႉဝႃႈ လႃးလႃး ႁဝ်းဢမ်ႇမီးၼႆၸိုင် ႁဝ်းဢမ်ႇမီးဝႆႉၽႃႈပူၵ်းသူပ်းဝႃႈႁေ ႁဝ်းတေၶီၸၢမ် ႁဝ်းတေဢႆဝႃႈၸိူင်ႉၼႆၼႆႉ ယႃႇပေႁႂ်ႈလႆႈၸႂ်ႉမိုဝ်း ယႃႇပေဢဝ်မိုဝ်းမႃးတူမ်းသေဢႆၸိူင်ႉၼႆၶႃႈ။ မိုဝ်းၼႆႉ မၼ်းတေၵႂႃႇယိပ်းတၢင်ႇဢၼ်သေ ယဝ်ႉၵေႃႈ ႁဝ်းတေယိပ်းတၢင်ႇတီႈ တၢင်ႇတီႈ တီႈဢၼ် ငိုၼ်းႁႃႉ ၶူဝ်းၶွင်ႁႃႉ ႁဝ်းတေယိပ်းၺႃးၶူဝ်းၶွင်တၢင်ႇတီႈၸိူင်ႉၼၼ် မူင်ႈမႅင်းႁဝ်း ဢၼ်တီႈမိုဝ်းႁဝ်းၼႆႉ မၼ်းတေၵႂႃႇၸပ်းၺႃး။ ယွၼ်ႉၼၼ် သင်ပဵၼ်လႆႈ ပေႃးဢမ်ႇမီး ဢမ်ႇၸၢင်ႈႁဵတ်းလႆႈ တေၶႂ်ႈၶီၸၢမ် တေဢႆယဝ်ႉၼႆၸိုင် ဢဝ်ၼႃႈသွၵ်ႇၼႆႉ ႁဵတ်းၸိူင်ႉၼႆၶႃႈ။ တူမ်းတီႈၼႆႈသေ ဢႆ ဢမ်ႇထုၵ်ႇလီၸႂ်ႉမိုဝ်းၼၼ်ႉၼႃႇၼေႃႈ တေလႆႈထုၵ်ႇလီၸႂ်ႉတီႉသျူး တီႉသျူး ၸေႈၸိူင်ႉၼႆ ဢဝ်ၸေႈၸိူင်ႉၼႆ ႁႂ်ႈတူမ်းႁႂ်ႈဢႆပၼ်ၸိူင်ႉၼႆၶႃႈ။ လွင်ႈဢၼ်ၶႃႈသပ်းလႅင်းၵႂႃႇၼႆႉၵေႃႈ မၢင်ၸိူဝ်းတီႈဢၼ် ဢမ်ႇပေႃးတဵမ်ထူၼ်ႈၵေႃႈတေမီးၶႃႈ။ ယွၼ်ႉပိူဝ်ႈၼၼ် ဢၼ်ၶႃႈႁူႉလႆႈလၢတ်ႈလႆႈ ၼိုင်ႈဢိတ်းၸိူဝ်းၼႆႉတႄႉၶႃႈ ၶႂ်ႈမႃးၸႅၵ်ႇၽႄပၼ်ပီႈၼွင်ႉႁဝ်းၶဝ် ႁႂ်ႈလႆႈ ႁူႉၵႂႃႇဢိတ်းၼိုင်ႈၸိူင်ႉၼႆၶႃႈ။ ၵမ်ႈၽွင်ႈပီႈၼွင်ႉႁဝ်းၶဝ်တၢင်ႇၸိူဝ်း ဢမ်ႇႁူႉၸိူဝ်းၼႆႉၵေႃႈမီးၶႃႈ။ ၵူၼ်းဢၼ်လုၵ်ႉတီႈၼွၵ်ႈမိူင်းၶဝ်မႃးၸိူဝ်းၼၼ်ႉၵေႃႈ ယႃႇပေဢွၵ်ႇႁိူၼ်း ပေႃးမႃးၽႅဝ်ယဝ်ႉၼႆၵေႃႈ ႁဝ်းလုၵ်ႉၼွၵ်ႈမိူင်းမႃးၶႃႈလႄႈၼေႃႈ ယူႇဝႆႉတီႈႁိူၼ်း ယႃႇပေၵႂႃႇတီႈလႂ် ၼႂ်းၶၢဝ်းတၢင်း 14 ဝၼ်းၼႆၶႃႈ ၼႂ်းၶၢဝ်းတၢင်း 14 ဝၼ်းၼႆၶႃႈ။ ယဝ်ႉၵေႃႈ ပီႈၼွင်ႉတႆးႁဝ်းၶဝ် ဢၼ်တိုၵ်ႉမီးယူႇတီႈၼႂ်းမိူင်းထႆးဝႃႈသင်ဝႃႈၼႆ ယႃႇပေၵူဝ်ၼႃႇသေ ယႃႇပေမႃးၶိုၼ်းႁိူၼ်းဝႃႈ ယႃႇပေၵူဝ်ၵူဝ်ႁေ ႁိပ်းႁိပ်းၼႅၼ်ႈၼႅၼ်ႈ မႃးၶိုၼ်းႁိူၼ်းဝႃႈ ႁဝ်းၸၢင်ႈၸပ်းၺႃးတီႈဢၼ်ၼႂ်းၵႄႈၵၢင်ၶၢဝ်းတၢင်းဢၼ်ႁဝ်းမႃးၼႆၶႃႈ။ ယွၼ်ႉပိူဝ်ႈၼၼ် ႁဝ်းယူႇဝႆႉတီႈလႂ် ႁဵတ်းၵၢၼ်ဝႆႉတီႈလႂ်ၵေႃႈ ယူႇဝႆႉတီႈၼၼ်ႈၼႆႉ လီလိူဝ်သေပိူၼ်ႈယဝ်ႉၶႃႈ။ မၼ်းဢမ်ႇပဵၼ်သင် ႁဝ်းႁႄႉၵင်ႈတူဝ်ႁဝ်းၼႆႉ လီလိူဝ်သေပိူၼ်ႈယဝ်ႉၶႃႈ။ ၶႅၼ်းတေႃႈ ပီႈၼွင်ႉႁဝ်းၶဝ် ဢၼ်ယူႇတီႈၼွၵ်ႈမိူင်းၵေႃႈ ယႃႇပေႁိပ်းဝႃႈၵူဝ်ဝႃႈမႃးႁိူၼ်းၼႆၶႃႈ။ ယူႇဝႆႉတီႈမိူင်းၼၼ်ႉၵေႃႈလီ ဢၼ်ပဵၼ်လွင်ႈဢၼ်လီလိူဝ်သေပိူၼ်ႈယဝ်ႉၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၵူႈၵေႃႉၶႃႈ။